မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 11 လိူၼ်ထူၼ်ႈ 10 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းဢႃးတိတ်ႉၼႆႉၼေႃႈၶႃႈ ယၢမ်း 4 မူင်း 53 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးယွတ်ႈၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈတူင်ႉၼိုင်ၶဝ်ႈမႃး မီးဝႆႉၸွမ်းဝၢၼ်ႈ တီႈၼႂ်းဢိူင်ႇၼႃးမၢၵ်ႇၶေႃ။ ႁူဝ်ၶေႃႈၶၢဝ်ႇထီႉသွင် မၢၵ်ႇတႅၵ်ႇ ႁိမ်းတပ်ႉသိုၵ်းမၢၼ်ႈသၢမ်လုၵ်ႈ တီႈဝဵင်းၼမ်ႉလၼ်ႈ။ ႁူဝ်ၶေႃႈၶၢဝ်ႇထီႉသၢမ် ႁႅင်းၵၢၼ်ယၢၼ်မိူင်း ႁူမ်ႈတုမ် မႃးတွတ်ႇၶႅပ်းၵၢင်ၸႂ် လွင်ႈၼႃႈ တီႈဝဵင်းၵဵင်းမႂ်ႇ ၸိုင်ႈထႆး။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ် ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃး ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ယဝ်ႉၵေႃႈ ၵူတ်းပိုၼ်ၽႄႈပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ သိုၵ်းမၢၼ်ႈတူင်ႉၼိုင် ၶဝ်ႈမႃးမီးဝႆႉၸွမ်းဝၢၼ်ႈ တီႈၼႂ်းဢိူင်ႇၼႃးမၢၵ်ႇၶေႃ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 10 2020 ၶႃႈ မိူဝ်ႈဝႃးၼႆႉၼႆႉၼေႃႈ သိုၵ်းမၢၼ်ႈဢဝ်ႁႅင်းသိုၵ်းတင်းၼမ်သေ ၶဝ်ႈမႃးယူႇဝႆႉ ၸွမ်းဝၢၼ်ႈတႃႈလူင်း ဝၢၼ်ႈႁူမ်ႈ ဝၢၼ်ႈႁူဝ်ၼႃး တူၼ်ႈၵႅင်း ဢိူင်ႇၼႃးမၢၵ်ႇၶေႃ ၸိူဝ်းၼႆႉဝႃႈၼႆ။ ၶႃႈတူၺ်းငဝ်းလၢႆးမၼ်းတႄႉ တူၺ်းငဝ်းလၢႆး ၶဝ်လႅပ်ႈတေၶႂ်ႈၶိုၼ်း ပၼ်ႁႃၶိူင်ႈလၢႆး ပိုတ်ႇပၢင်တိုၵ်းယႂ်ႇလူင် ၸူးတပ်ႉသိုၵ်းၸိုင်ႈတႆး RCSS ထႅင်ႈဢမ်ႇႁၢင်ႉၼႆယဝ်ႉ။ လွင်ႈဢၼ်သိုၵ်းမၢၼ်ႈၶဝ်ႈမႃးတူင်ႉၼိုင်ဝႆႉ ၸိူဝ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈၶဝ် လွမ်မႆႈၸႂ် ၵူဝ်ပၢင်တိုၵ်းယႂ်ႇလူင်ထႅင်ႈဝႃႈၼႆ လႆႈႁူႉၸွမ်း လွင်ႈၶၢဝ်ႇၼႂ်းပိုၼ်ႉတီႈ မီးၼင်ႇၼႆၼႆႁႃႉၼေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 10 2020 ပူၼ်ႉမႃးၼၼ်ႉၵေႃႈ ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 6 မူင်းပၢႆၼၼ်ႉၼႃႇ မၢၵ်ႇတႅၵ်ႇ တီႈၽၢႆႇလင်တပ်ႉသိုၵ်းမၢၼ်ႈ ၶလယ 243 သွင်ၵမ်းလႄႈ တႅၵ်ႇၽၢႆႇတၢင်းတူၵ်း တပ်ႉသိုၵ်းမၢၼ်ႈ ၶမယ 506 ထႅင်ႈၵမ်းၼိုင်ႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ တူၵ်းၸႂ်ၵူဝ်ႁႄဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈ ၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးယူႇဝႆႉတီႈ မီးဝႆႉၸွမ်းတီႈဢိူင်ႇၼႃးမၢၵ်ႇၶေႃၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇၼႂ်း မိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၼေႃႈ ဢမ်ႇပႆႇၼိမ်သဝ်းၼႆႉၼေႃႈ။ မိူၼ်ၼင်ႇပၢင်တိုၵ်းတီႈဝဵင်းၵျွၵ်ႉမႄး ၶၢဝ်းတၢင်းလၢႆဝၼ်းထပ်းၵၼ်ၼႆႉၼေႃႈ သိုၵ်းမၢၼ်ႈမၢတ်ႇၸဵပ်း ယဝ်ႉၵေႃႈ လူႉတၢႆၵေႃႈတင်းၼမ်ၶႃႈ။ ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၵေႃႈ လႆႈဢွၼ်ၵၼ် ပၢႆႈၽေးပၢင်တိုၵ်းသိုၵ်းသိူဝ်ၼႆႉၵေႃႈ မီးဝႆႉတင်းၼမ်မိူၼ်ၵၼ်ၶႃႈ။ 3000 ပၢႆၼေႃႈ ဢၼ်ၼႆႉၵေႃႈ ပဵၼ်ဢၼ်တၢင်းတုၵ်ႉၶ ပေႃႈမႄႈၵူၼ်းမိူင်းႁဝ်းၶႃႈ တီႈလႆႈထူပ်း လႆႈႁူပ်ႉလႆႈၺႃးယူႇယၢမ်းလဵဝ်ၼႆႉ ယွၼ်ႉသိုၵ်းမၢၼ်ႈမိူၵ်ႈလိူင်ႇ သိုၵ်းမၢၼ်ႈပူၼ်ႉပႅၼ် NCA ၶဝ်ႈမႃး ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈမႃးသုၵ်ႉယုင်ႈဢူၼ်ၵဝ်း ယူႇယၢမ်းလဵဝ်ၼႆႉၼႃႇ ပီႈၼွင်ႉတႆးႁဝ်းၶႃႈ လူဝ်ႇလႆႈပွင်ႇၸႂ်ၵၼ်ယဝ်ႉၼႆႉၼေႃႈ ဝႃႈသိုၵ်းမၢၼ်ႈၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇမႃးႁဵတ်းပၼ်ၽွၼ်းလီသင်ၼႆႉၼေႃႈ မႃးသုၵ်ႉယုင်ႈဢူၼ်ၵဝ်း မႃးယႃႉယဝ်ႉၵေႃႈမႃးၵဝ်းၵူၺ်းၼႆႉၼေႃႈ။ ဢေႃႈၶႃႈ သိုပ်ႇမႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ မၢၵ်ႇတႅၵ်ႇႁိမ်းတပ်ႉသိုၵ်းမၢၼ်ႈသၢမ်လုၵ်ႈ တီႈဝဵင်းၼမ်ႉလၼ်ႈ ၸိုင်ႈတႆးပွတ်းႁွင်ႇၶႃႈ။ ဝၼ်းထီႉ 9 လိူၼ်ထူၼ်ႈ 10 2020 လိူၼ် 10 လွင်ႈ 8 ၶမ်ႈ ပီတႆး 2114 ၼီႈ ယၢမ်းႁူဝ်ၶမ်ႈ 6 မူင်း 17 မိၼိတ်ႉၼၼ်ႉၼႃႇ မၢၵ်ႇတႅၵ်ႇႁိမ်းတပ်ႉသိုၵ်းမၢၼ်ႈသၢမ်လုၵ်ႈ ဢၼ်မီးတီႈဝဵင်းၼမ်ႉလၼ်ႈ မိူင်းတႆးပွတ်းႁွင်ႇ ဝႃႈၼႆၶႃႈ။ ၵူၼ်းမိူင်းဝဵင်းၼမ်ႉလၼ်ႈ ၵေႃႉၼိုင်ႈ လၢတ်ႈၼႄဝႃႈ ၸႂ်ႈၶႃႈဢေႃႈ မိူဝ်ႈဝႃး ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 6 မူင်း 17 မိၼိတ်ႉၼၼ်ႉ မၢၵ်ႇတႅၵ်ႇ တီႈၽၢႆႇလင်တပ်ႉသိုၵ်းမၢၼ်ႈ ၶလယ 243 သွင်လုၵ်ႈ၊ ၽၢႆႇတူၵ်းတပ်ႉမၢၼ်ႈ ၶမယ 506 ထႅင်ႈၼိုင်ႈလုၵ်ႈ ဢၼ်မီးတီႈဝဵင်းၼမ်ႉလၼ်ႈလႄႈ ယင်းလႆႈယိၼ်းပႃး သဵင်ၵွင်ႈတႅၵ်ႇသွင်ၵမ်း ယွၼ်ႉသဵင်မၢၵ်ႇတႅၵ်ႇသေ ၵူၼ်းမိူင်းတႄႉၵေႃႈ ပဵၼ်ဢၼ်တူၵ်းၸႂ်တူၵ်းၶေႃးတႄႉတႄႉလႄႈ မိူဝ်ႈဝႃး ဝၼ်းထီႉ 10 ၼႆႉၼေႃႈ လိူၼ်ထူၼ်ႈ 10 2020 ဢမ်ႇပေႃးမီးၵူၼ်းတူင်ႉၼိုင်ၵႂႃႇမႃးၵူႈဝၼ်း မိူၼ်ၼင်ႇၵူႈဝၼ်းၼၼ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵူၼ်းမိူင်းၵေႃႈ ဢမ်ႇပေႃးႁတ်းၵႂႃႇႁတ်းမႃး ၼိူဝ်သဵၼ်ႈတၢင်းသၢႆတၢင်း ႁိမ်းၸမ်တပ်ႉမၢၼ်ႈၼႆႉၼေႃႈ ၵွပ်ႈဝႃႈ ၵူဝ်မၢၵ်ႇတႅၵ်ႇၶိုၼ်ႈမႃးထႅင်ႈၶႃႈ။ ၵွပ်ႈဝႃႈ မၢၵ်ႇလႆႈတႅၵ်ႇၵႂႃႇသွင်လုၵ်ႈၼႆႉၼေႃႈ ယဝ်ႉၵေႃႈ သွင်ၵမ်းၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၵေႃႈ တၢႆမၢတ်ႇၸဵပ်းတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ မီးလွင်ႈမၢတ်ႇၸဵပ်းလူႉတၢႆယူႇၶႃႈ ဢမ်ႇၼၼ် ဢမ်ႇတၢႆႁႃႉ ဢၼ်ၼႆႉၵေႃႈ ဢမ်ႇပႆႇလႆႈႁူႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေၵႂႃႇပေမႃး ၸမ်တပ်ႉမၢၼ်ႈၼႆႉၼေႃႈ တေလီတီႈသုတ်းၶႃႈ။ ဢၼ်ၼႆႉၵေႃႈ ဢမ်ႇႁူႉဝႃႈ သိုၵ်းမၢၼ်ႈႁၢင်ႈၵၢင်ဝႆႉၶိုၼ်းႁႃႉ ဢမ်ႇၼၼ် မီးၸုမ်းယိပ်းၵွင်ႈၵၢင်ႇ ဢဝ်မႃးႁၢင်ႈၵၢင်ဝႆႉ ပၼ်သိုၵ်းမၢၼ်ႈႁႃႉၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇလႆႈႁူႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇမႃးတူၺ်း ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ် မႃးတွတ်ႈၶႅပ်းၵၢင်ၸႂ်လူင်ႈၼႃႈ တီႈဝဵင်းၵဵင်းမႂ်ႇ ၸိုင်ႈထႆး။ ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ် ၸိူဝ်းႁဵတ်းၵၢၼ်ၼႂ်းၵဝ်ႈၸႄႈတွၼ်ႈ မိူင်းထႆးတွၼ်ႈၼိူဝ် တေတွတ်ႈၶႅပ်းၵၢင်ၸႂ်လူင်ႈၼႃႈ တီႈလုမ်းတၢင် ၽွင်းတၢင်မၢၼ်ႈ ဢၼ်ပၵ်းဝႆႉတီႈဝဵင်းၵဵင်းမႂ်ႇ ၸႃႉပၢင်လိူၵ်ႈတင်ႈမိူင်းႁူမ်ႈတုမ် 2020 ဝႃႈၼႆၶႃႈ။ တွၼ်ႈတႃႇတေတွတ်ႈၶႅပ်းၵၢင်ၸႂ်လူင်ႈၼႃႈ တႃႇပၢင်လိူၵ်ႈတင်ႈ 2020 ဢၼ်တေၸတ်းႁဵတ်း ၼႂ်းလိူၼ်တေမႃး ဝၼ်းထီႉ 8 ၼၼ်ႉ လႆႈၼႆႉ ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ် လႆႈယိုၼ်ႈၸိုဝ်ႈသဵင်ဝႆႉ ၸဵမ်မိူဝ်ႈလိူၼ်ၵျူႇလၢႆႇပူၼ်ႉမႃး ဝႃႈၼႆ။ ၸၢႆးမိူင်းၵူၼ်းၼုမ်ႇတႆး ဝဵင်းၵဵင်းမႂ်ႇ ဢၼ်ႁႃၸွႆႈထႅမ်ပၼ်ႁႅင်းၵၢၼ် ၸိူဝ်းမႃးတွတ်ႈၶႅပ်းၵၢင်ၸႂ် တီႈလုမ်းတၢင်မၢၼ်ႈ လၢတ်ႈဝႃႈ ၵူၼ်းမႃးပၼ်ၶႅပ်းၵၢင်ၸႂ် ဝၼ်းဢွၼ်တၢင်းသုတ်းၼႆႉတႄႉ လႆႈဝႃႈၼမ်တႄႉတႄႉၶႃႈ 80% ၼႆႉပဵၼ်ပီႈၼွင်ႉတႆး မီးႁႅင်းၸႂ်မႃးၶႃႈဢေႃႈ။ ပီႈၼွင်ႉၸၢဝ်းၶိူဝ်း ဢၼ်တၢင်ႇသဵၼ်ႈၸိုဝ်ႈဝႆႉၼၼ်ႉ ၶႅၼ်းတေႃႈမႃး ၸႂ်ႉသိတ်ႉပၼ်သဵင် ၶိုတ်းတၼ်းၸွမ်းၼင်ႇပိူၼ်ႈပိုၼ်ၽၢဝ်ႇဝႆႉၼၼ်ႉသေၵမ်း။ သုၼ်ႇလႆႈတွတ်ႈၶႅပ်းၵၢင်ၸႂ် လိူၵ်ႈၽူႈတႅၼ်း တႃႇပူၵ်းပွင်ဝၢၼ်ႈမိူင်းႁဝ်းၶႃႈ 5 ပီ ၸင်ႇလႆႈၼိုင်ႈပွၵ်ႈလႄႈ ယႃႇပၼ်သုမ်းပႅတ်ႈလၢႆလၢႆ ဝႃႈၼႆၶႃႈ။ တွၼ်ႈတႃႇၵူၼ်းပၼ်ႁႅင်းၸိုဝ်ႈ ဝႆႉတႃႇတွတ်ႈၶႅပ်းၵၢင်ၸႂ်လူင်ႈၼႃႈၼၼ်ႉၼႃႇ ၼႂ်းဝၼ်းထီႉ 10 လိူၼ်ထူၼ်ႈ 11 2020 တေလႆႈမႃးတွတ်ႈၶႅပ်းၵၢင်ၸႂ်လူင်ႈၼႃႈ ၸွမ်းၼင်ႇ ၶၢဝ်းယၢမ်းဝၼ်း ဢၼ်ၽၢႆႇလုမ်းၽွင်းတၢင် ပိုၼ်ၽၢဝ်ႇဝႆႉပၼ်။ ၼၢင်းၸိင်ႇၵူၼ်းမိူင်းၵိုင် ဢၼ်ႁဵတ်းၵၢၼ် တၢင်းလမ်းပုၼ်း မႃးၸွမ်းၵူၼ်း လႃႈသဵဝ်ႈမိူင်းၵိုင် မွၵ်ႈႁူဝ်ၵူၼ်း 30 ၵေႃႉ မႃးတွတ်ႈၶႅပ်းၵၢင်ၸႂ်ၼၼ်ႉ လၢတ်ႈဝႃႈ ပဵၼ်ပွၵ်ႈၵမ်းဢွၼ်တၢင်းသုတ်း ၼႂ်းၸူဝ်ႈၸၢတ်ႈပၢၼ်ပဵၼ်ၵူၼ်းလႄႈ ၸူမ်းသိူဝ်းဢဝ်မုၼ် တီႈဢၼ်လႆႈမႃး ႁပ်ႉၵၢၼ်ပုၼ်ႈၽွၼ်း ၵူၼ်းမိူင်းတႆးၵေႃႉၼိုင်ႈ တီႈတႄႉဢမ်ႇယၢပ်ႇၽိုတ်ႇၼင်ႇၵဝ်ႇ ႁဝ်းၶႃႈဝူၼ်ႉဝႃႈ လႆႈသႂ်ႇၶႅပ်းၵၢင်ၸႂ် လွတ်ႈလွတ်ႈလႅဝ်းလႅဝ်း လီဢၼ်ၼိုင်ႈတႄႉ ၶႅပ်းၵၢင်ၸႂ် ယင်း ဢေႃႈၶႃႈ ဢၼ်ၼႆႉၵေႃႈ မၢင်ၵေႃႉၵေႃႈ ယင်းဢမ်ႇပႆႇယၢမ်ႈ တွတ်ႈၶႅပ်းၵၢင်ၸႂ်သေပွၵ်ႈၼႆႁႃႉၼေႃႈ။ တူဝ်ယႃႇပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈယဝ်ႉၵေႃႈမေႃပႆၼႆႁႃႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ မၢင်ၵေႃႉမၢင်ၵူၼ်းၼႆႉၵေႃႈ တေယၢမ်ႈတွတ်ႈၶႅပ်းၵၢင်ၸႂ်ယူႇ၊ မၢင်ၵေႃႉၵေႃႈ တေပႆႇယၢမ်ႈတွတ်ႈၶႅပ်းၵၢင်ၸႂ်ၼႆႁႃႉၼေႃႈ။ ဢေႃႈၶႃႈ မိူၼ်ၼင်ႇၶႃႈၸၢႆးယုမ်ႇတႄႉၵေႃႈ ယၢမ်ႈတွတ်ႈၶႅပ်းၵၢင်ၸႂ်မႃးယဝ်ႉၼႆၼေႃႈ။ မိူဝ်ႈပီပၢင်လိူၵ်ႈတင်ႈ 2015 ပူၼ်ႉမႃးၼၼ်ႉၼႆၼေႃႈ။ ဢၼ်ၼႆႉၵေႃႈ မိူဝ်းတွတ်ႈၶႅပ်းၵၢင်ၸႂ် တီႈဝၢၼ်ႈၵိူတ်ႇမိူင်းၼွၼ်း ၶႃႈၸၢႆးယုမ်ႇၼုမ်ႇၼႆၼေႃႈ တီႈမိူင်းသၼ်လွႆ ၸိုင်ႈတႆးၶႃႈ မႃးယဝ်ႉၼႆႁႃႉၼေႃႈ။ မိူဝ်ႈပီ 2015 ပူၼ်ႉမႃးၼၼ်ႉၼႆႁႃႉၼေႃႈ။ ဢေႃႈၶႃႈ။ ဢေႃႈၶႃႈ တွၼ်ႈတႃႇပွၵ်ႈၵမ်းၼိုင်ႈ ပွၵ်ႈၵမ်း 2020 ၼႆႉၼႆႉၼေႃႈ ၶႃႈၸၢႆးၼုမ်ႇတႄႉၵေႃႈ ဢမ်ႇလႆႈတွတ်ႈၶႅပ်းၵၢင်ၸႂ်ၼႆႉၼေႃႈ ၵေႃႈလူတ်းႁၢမ်းၵႂႃႇၼႆႉၼေႃႈ ၵွပ်ႈဝႃႈ ဢမ်ႇလႆႈၵႂႃႇယွၼ်းဝႆႉလွင်ႈၼႃႈၼႆႉၼေႃႈ။ ဢၼ်ၼႆႉၵေႃႈ ၵွပ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ငၢၼ်းၼႆႉၵေႃႈ လႆႈသုၵ်ႉယုင်ႈဝႆႉဢိတ်းၼိုင်ႈၼႆႉၼေႃႈ ဢမ်ႇလႆႈၵႂႃႇယွၼ်းဝႆႉလွင်ႈၼႃႈၼႆႉၼေႃႈ။ ၵွပ်ႈၼၼ် ၶႃႈၸၢႆးၼုမ်ႇတႄႉၵေႃႈ ဢမ်ႇလႆႈတွတ်ႈၶႅပ်းၵၢင်ၸႂ်ယဝ်ႉၼႆႉၼေႃႈ ပၢင်လိူၵ်ႈတင်ႈ 2020 ၼႆႉၶႃႈ လႆႈလူတ်းႁၢမ်းၵႂႃႇၼႆႉၼေႃႈ။ ဢေႃႈၶႃႈ ဢမ်ႇပဵၼ်သင်ၼႆႉၼေႃႈ သင်ဝႃႈ ပၢင်လိူၵ်ႈတင်ႈပွၵ်ႈၵမ်းၼႃႈ ၵွႆႈဝႃႈၵၼ်မႂ်ႇၶႃႈ။ ပွၵ်ႈၵမ်းၼႆႉၵေႃႈ လူတ်းႁၢမ်းၵႂႃႇၼႆႉၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၼႆႉၼႆႉၼေႃႈ ၸၢႆးလဵၵ်ႉ ၽူႈၶၢၼ်ပၢၵ်ႇ ပႃႇတီႇႁူဝ်သိူဝ် SNLD လၢတ်ႈတီႈၽူႈတွႆႇႁွၵ်ႈဝႃႈ လွင်ႈမႆႈၸႂ်ၵေႃႈ ၶႅပ်းၵၢင်ၸႂ်တူၵ်းႁၢႆၼၼ်ႉတႄႉ ယႃႇပေမႆႈၸႂ်ၶႃႈ။ ယွၼ်ႉဝႃႈ တီႈၶွမ်ႇမသျိၼ်ႇပၢင်လိူၵ်ႈတင်ႈ ဝၢၼ်ႈၽႂ်မိူင်းမၼ်းၼၼ်ႉၼႃႇ မီးသဵၼ်ႈၸိုဝ်ႈၽူႈပၼ်ႁႅင်း ၽူႈပၼ်ၶႅပ်းၵၢင်ၸႂ်ဝႆႉယဝ်ႉဝႃႈ ပေႃးတေဢၢၼ်ႇၶႅပ်းၵၢင်ၸႂ်မႄးမႃး ပိူၼ်ႈတူၺ်းသဵၼ်ႈၸိုဝ်ႈလႄႈ ထတ်းတူၺ်းပႃး ထူင်ၶႅပ်းၵၢင်ၸႂ် လွင်ႈၼႃႈၼၼ်ႉယူႇ ဝႃႈၼႆ။ ၵဵဝ်ႇၵပ်းလွင်ႈႁႅင်းၵၢၼ်ယၢၼ်မိူင်း သႂ်ႇၸႂ် သႂ်ႇမႃးတွတ်ႈၶႅပ်းၵၢင်ၸႂ် လွင်ႈၼႃႈ တႃႇပၢင်လိူၵ်ႈတင်ႈ မိူင်းႁူမ်ႈတုမ် တီႈလုမ်း တၢင်းၼၼ်ႉၵေႃႈ ၸဝ်ႈၼႃႈတီႈ တီႈလုမ်း လၢတ်ႈဝႃႈ ပဵၼ်ပွၵ်ႈဢွၼ်တၢင်းသုတ်း ပိူၼ်ႈ ဢၼ်ၶိုင်ပၼ်ႁႅင်းၵၢၼ်ယၢၼ်မိူင်း လႆႈတွတ်ႈၶႅပ်းၵၢင်ၸႂ် သမ်ႉလႆႈႁၼ်ပီႈၼွင်ႉႁႅင်းၵၢၼ် ဢွၼ်ၵၼ် ဝႆႉၵၢၼ်ဝႆႉငၢၼ်း မႃးတွတ်ႈၶႅပ်းၵၢင်ၸႂ်လႄႈ ပဵၼ်ဢၼ်ယိၼ်းလီငိၼ်းၸူမ်း တႄႉတႄႉဝႃႈဝႃႈ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၸၢႆးလဵၵ်ႉၼႆႉၼေႃႈ ၵေႃႈပဵၼ် ၽူႈၶဝ်ႈၸုမ်း ၽူႈၶၢၼ်ပၢၵ်ႇ ပႃႇတီႇႁူဝ်သိူဝ်ၶႃႈ SNLD ၼႆႉၼေႃႈ။ ဢၼ်ၼႆႉၵေႃႈ လၢတ်ႈၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉတႆးၶႃႈ တွတ်ႈၶႅပ်းၵၢင်ၸႂ် ဢမ်ႇဝႃႈတေတွတ်ႈၶႅပ်းၵၢင်ၸႂ် လွင်ႈၼႃႈၵေႃႈလီ ဢမ်ႇဝႃႈတေတွတ်ႈၶႅပ်းၵၢင်ၸႂ် ၼႂ်းလိူၼ်ထူၼ်ႈ 11 လိူၼ်ၼႃႈၼႆႉၵေႃႈလီ ၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇလူဝ်ႇမႆႈၸႂ် ၼႆႉၼေႃႈၶႃႈ တွတ်ႈပၼ် ပႃႇတီႇဢၼ်ႁဝ်းၶႃႈၵျိူၵ်ႈ ပႃႇတီႇဢၼ်ႁဝ်းၶႃႈထုၵ်ႇၸႂ် ၼႆႉၼေႃႈ။ မိူၼ်ၼင်ႇ ပႃႇတီႇတႆးႁဝ်းၶႃႈ ႁူဝ်သိူဝ်လႄႈ သိူဝ်ၽိူၵ်ႇ ၼႆႉၼေႃႈ။ ဢၼ်ၼႆႉၵေႃႈ ႁၵ်ႉပႃႇတီႇလႂ်ၼႆၵေႃႈ သႂ်ႇပၼ်ပႃႇတီႇၼၼ်ႉၶႃႈ။ ဢၼ်ၼႆႉၵေႃႈ ဢမ်ႇဝႃႈၵၼ် ၼႆႉၼေႃႈ။ ၵူၺ်းယႃႇပေသႂ်ႇပၼ် ပႃႇတီႇၸၢဝ်းၶိူဝ်းပိူၼ်ႈလႃးလႃး ၼႆႉၼေႃႈ။ သင်ဝႃႈ ဢမ်ႇၶႂ်ႈႁဵတ်းၶႃႈလိပ်းၶႃႈလပ်း ဢမ်ႇၶႂ်ႈႁဵတ်းတပႄးပိူၼ်ႈယူႇ မိူၼ်ၼင်ႇဝၼ်းမိူဝ်ႈၼႆႉ ၼႆႉၼေႃႈ။ ပိူၼ်ႈၸႂ်ႉၵႂႃႇတၢင်းလႂ်ၵေႃႈ လႆႈၵႂႃႇတၢင်းၼၼ်ႉၶႃႈ။ ဢၼ်ၼႆႉၵေႃႈ ယွၼ်ႉႁဝ်းၶႃႈ တွတ်ႈၶႅပ်းၵၢင်ၸႂ်ပၼ် ပႃႇတီႇၸၢဝ်းၶိူဝ်းပိူၼ်ႈ ၼႆႉၼေႃႈ။ ၵွပ်ႈၼၼ် ပၢင်လိူၵ်ႈတင်ႈပွၵ်ႈၵမ်းၼႆႉ ၼႆႉၼေႃႈ ၵေႃႈလီပွင်ႇၸႂ်ၵၼ်ယဝ်ႉ ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ဝႃႈပႃႇတီႇၸၢဝ်းၶိူဝ်းပိူၼ်ႈၼႆႉ ဢမ်ႇမႃးႁဵတ်းၽွၼ်းလီသင်ပၼ် ပီႈၼွင်ႉတႆးႁဝ်းၶႃႈလႆႈ ၼႆႉၼေႃႈ။ ၵွပ်ႈၼၼ် ထိုင်မႃးပၢင်လိူၵ်ႈတင်ႈ 2020 ၼႆႉၶႃႈ ထုၵ်ႇလီ တွတ်ႈၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈ 100% ၶႃႈ။ ဢၼ်ၼႆႉၶႃႈ ႁဝ်းၶႃႈ တေလႆႈႁူႉ ၼႆႉၼေႃႈ ဝႃႈ သင်ဝႃႈ ပႃႇတီႇတႆးႁဝ်းၶႃႈ ဢွင်ႇပေႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပတ်းပိုၼ်ႉ ၼႆႉၼေႃႈ ႁဝ်းၶႃႈ တေလႆႈ မိူင်းတႆးႁဝ်းၶႃႈ တေလႆႈၶိုၼ်ႈယႂ်ႇမႂ်ႇသုင်မႃး ၵေႃႈၸၢင်ႈပဵၼ်လႆႈမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ပဵၼ်လႆႈဝႃႈ ပဵၼ်တိူဝ်ႉတၢင်းလီ ၼႆႉၼေႃႈ။ ဢၼ်ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆး ၼႆႉၼေႃႈ ပီႈၼႂ်းမိူင်းၸိုင်ႈထႆးၼႆႉၵေႃႈ မီးသုၼ်ႇတွတ်ႈၶႅပ်းၵၢင်ၸႂ်မိူၼ်ၵၼ် ၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ၼႂ်းၵဝ်ႈၸႄႈတွၼ်ႈ ၼႆႉၼေႃႈ ဢွၼ်ၵၼ် မႃးတွတ်ႈၶႅပ်းၵၢင်ၸႂ် တီႈဝဵင်းၵဵင်းမႆႇ ၸိုင်ႈထႆး ဝၼ်းမိူဝ်ႈၼႆႉၶႃႈ။ ဢၼ်ၼႆႉၵေႃႈ တင်းၼမ်ၵေႃႈတင်းလၢႆ မွၵ်ႈ 80% ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၼမ်တႄႉတႄႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈ ၼႆႉၼေႃႈ။ ပၢင်လိူၵ်ႈတင်ႈမိူင်းႁူမ်ႈတုမ်ၼႆႉ တေမီးၶိုၼ်ႈၼႂ်း လိူၼ်ထူၼ်ႈ 11 ၵေႃႈ လိူၼ်ၼႃႈၼႆႉ ၼႆႉၼေႃႈ ဝၼ်းထီႉ 8 ၵေႃႈ ၶၢဝ်းတၢင်းဢမ်ႇႁိုင်ယဝ်ႉ ၼႆႉၼေႃႈ။ ပၢင်တွတ်ႈၶႅပ်းၵၢင်ၸႂ်လွင်ႈၼႃႈၼႆႉၵေႃႈ တေလႆႈမီးၶိုၼ်ႈဢွၼ်တၢင်း ၼႆႉၼေႃႈ။ ၵေႃႈ လိူၼ်ၼႆႉ ၼႆႉၼေႃႈ ၵေႃႈ လိူမ်ႈမိူဝ်ႈၼႆႉၵႂႃႇယဝ်ႉ ၼႆႉၼေႃႈ ဝၼ်းထီႉ 11 လိူၼ်ထူၼ်ႈ 10 2020 ၶႃႈ တီႈဝဵင်းၵဵင်းမႆႇ ၸိုင်ႈထႆး ဝႃႈၼႆၶႃႈ။ ဢေႃႈၶႃႈ ႁႅင်းၵၢၼ်ယၢၼ်မိူင်း ဢၼ်မီးသဵၼ်ႈၸိုဝ်ႈဝႆႉ တႃႇတွတ်ႈၶႅပ်းၵၢင်ၸႂ်လွင်ႈၼႃႈ တီႈလုမ်းတၢင်မၢၼ်ႈ တီႈဝဵင်းၵဵင်းမႆႇ မီးမွၵ်ႈ 1000 ပၢႆ ပဵၼ်ႁႅင်းၵၢၼ်ယၢၼ်မိူင်း ၸိူဝ်းႁဵတ်းၵၢၼ်ၼႂ်းၵဝ်ႈၸႄႈတွၼ်ႈ ၼႂ်းမိူင်းထႆးၽၢၵ်ႇၼိူဝ် မိူၼ်ၼင်ႇ ၵဵင်းမႆႇ၊ လမ်းပုၼ်း၊ လမ်းပၢင်း၊ ဢုတ်ႉတရတိတ်ႉ၊ ၽႄႈ၊ ၼၢၼ်ႈ၊ ၽယဝ်း၊ ၵဵင်းႁၢႆး၊ မႄႈႁွင်ႈသွၼ် ၸိူဝ်းၼႆႉ ဝႃႈၼႆ ၼႆႉၼေႃႈ။ ဢေႃႈၶႃႈ။ ဢေႃႈၶႃႈ ပဵၵ်ႉသမ်ႉဝႃႈ ပီႈၼွင်ႉတႆးၶႃႈ မႃးယူႇၼႂ်းမိူင်းၸိုင်ႈထႆး မီးဝႆႉတင်းၼမ် ယဝ်ႉၵေႃႈတင်းလၢႆၼႆႉၼေႃႈ။ ၵူၺ်း ပီႈၼွင်ႉတႆးၶႃႈ မၢင်ၵေႃႉမၢင်ၵူၼ်းၼႆႉၵေႃႈ တေဢမ်ႇႁူႉတီႈလုမ်းၵပ်းသၢၼ်မၢၼ်ႈၵေႃႈ ၸၢင်ႈပဵၼ်လႆႈၶႃႈ။ မၢင်ၸိူဝ်းၼႆႉၵေႃႈ တေသုၵ်ႉသၵ်ႉ ၸွမ်းလွင်ႈၵၢၼ်လွင်ႈငၢၼ်း ဢမ်ႇမီးၶၢဝ်းယၢမ်းၼႆႉၵေႃႈ ၸၢင်ႈပဵၼ်လႆႈထႅင်ႈမိူၼ်ၵၼ်ၶႃႈ။ ပီႈၼွင်ႉတႆးၶႃႈ မၢင်ၸိူဝ်းၼႆႉၵေႃႈ မႃးလႆႈဝတ်း 10 ပီၵၼ်ၵေႃႈ မီးဝႆႉတင်းၼမ်ၼႆႉၼေႃႈ။ ၸိူဝ်းၼႆႉၵေႃႈ ဢမ်ႇမီးသုၼ်ႇတႃႇတေတွတ်ႈၶႅပ်းၵၢင်ၸႂ် ၼႂ်းပၢင်လိူၵ်ႈတင်ႈ 2020 ယဝ်ႉၶႃႈ။ ဢေႃႈၶႃႈ ပီႈၼွင်ႉတႆးၶႃႈ ၸိူဝ်းဢၼ်မီးသုၼ်ႇတွတ်ႈၶႅပ်းၵၢင်ၸႂ် ၼႂ်းပၢင်လိူၵ်ႈတင်ႈ 2020 ပွၵ်ႈၵမ်းၼႆႉၵေႃႈ ပဵၼ်ပီႈၼွင်ႉတႆးၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း တီႈဢၼ်ယိပ်းၵမ်ဝႆႉ ပၢတ်ႉသပွတ်ႉၵူၺ်းၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်မီးဝႆႉဝတ်း 10 ပီ ဝတ်းပုၼ်ႉတီႈသုင်ၸၵ်းၵႂႃႇၸိူဝ်းၼႆႉ ဢမ်ႇမီးသုၼ်ႇတွတ်ႈၶႅပ်းၵၢင်ၸႂ် ပွၵ်ႈၵမ်းၼႆႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈၸၢႆးယွတ်ႈၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ မႂ်ႇသုင်ၶႃႈ။